ၶေႃႈမၢႆၼိုင်ႈ သူဢမ်ႇမီးဝၼ်းတႃႇတေလီပဵင်းပေႃးယူႇယဝ်ႉ။ ယွၼ်ႉသင်လႄႈဝႃႈ သူပဵၼ်ၵူၼ်းၵေႃႉဢမ်ႇလီပဵင်းပေႃးယူႇယဝ်ႉ။ ယွၼ်ႉပိူဝ်ႈဝႃႈ ၵူၼ်းၼိုင်ႈၵေႃႉၼိုင်ႈၵေႃႉ တႃႇတေမႃးလႆႈၸႂ်သူ ၵျေႃႇသူ ဝႃႈသူလီတွၼ်ႈတႃႇၶဝ်ယူႇတႃႇသေႇၼၼ်ႉ ဢမ်ႇမီး။ သင်ဝႃႈဝၼ်းၼိုင်ႈမႃး သူႁဵတ်းၽိတ်းၵႂႃႇသေလွင်ႈလွင်ႈ ၶဝ်ၵေႃႈဝႃႈသူဢမ်ႇလီယဝ်ႉဢႃႈ။ ပုင်ႇတႅၵ်ႈမၼ်း သူမီးတႆးၵေႃႉၵေႃႉၼိုင်ႈ မၼ်းၶႂ်ႈႁႂ်ႈသူၸွႆႈၵၢၼ်မၼ်း၊ ၵူၺ်းၵႃႈဝႃႈ ၼႂ်းဝၼ်းၼၼ်ႉ သူဢမ်ႇပဵၼ်ၵႂႃႇၸွႆႈၵၢၼ်မၼ်းၼႆ မၼ်းဝူၼ်ႉဝႃႈ သူၼၼ်ႉဢမ်ႇၸႂ်ႈၵူၼ်းလီတွၼ်ႈတႃႇမၼ်း၊ ဢမ်ႇၸႂ်ႈၵူၼ်းၵေႃႉဢၼ်မၼ်းၶႂ်ႈလႆႈၶႂ်ႈယူႇၸမ်၊ ဢမ်ႇၸႂ်ႈၵူၼ်းၵေႃႉဢၼ်မၼ်းလူဝ်ႇတၢင်းၸွႆႈထႅမ်တီႈသူယဝ်ႉ။ မၼ်းဢမ်ႇလူဝ်ႇသူယဝ်ႉ။ ၼႂ်းမိူဝ်ႈၶဝ်ဢမ်ႇႁၼ်ၵႃႈၶၼ်ႁဝ်းယူႇၼၼ်ႉ ယႃႇပေၶတ်းၸႂ်ႁဵတ်းႁႂ်ႈၶဝ်ႁၼ်ၵႃႈၶၼ်ႁဝ်းယဝ်ႉ။ ယွၼ်ႉပိူဝ်ႈသင် ႁဝ်းသုမ်းၶၢဝ်းယၢမ်း။ ၶေႃႈသွင် ဝူၼ်ႉတူၺ်းလီလီဝႃႈ သူၸဝ်ႈၼၼ်ႉ ဢမ်ႇလီပဵင်းပေႃးတွၼ်ႈတႃႇၽႂ်၊ တွၼ်ႈတႃႇၵေႃႉႁၵ်ႉႁႃႉ၊ တွၼ်ႈတႃႇဢူၺ်းၵေႃႉႁႃႉ၊ တွၼ်ႈတႃႇၵူၼ်းႁိမ်းၶၢင်ႈႁိူၼ်းႁႃႉ၊ တွၼ်ႈတႃႇတႆးၵေႃႉႁူမ်ႈတီႈၼႃႈၵၢၼ်ႁႃႉ။ မၼ်းပဵၼ်ၸိူင်ႉၼၼ်။ သင်ဝႃႈ သူၶတ်းၸႂ်ယူႇယဝ်ႉသေ ၵူၼ်းၸိူဝ်းၼၼ်ႉ ဢမ်ႇႁၼ်ၵႃႈၶၼ်သူ သူယႃႇပေၶတ်းၸႂ်ယဝ်ႉဢႃႈ။ မၼ်းသုမ်းၶၢဝ်းယၢမ်းတႄႉဢေႃႈ။ ၼႃႈၵၢၼ်တႃႇတေႁဵတ်းႁႂ်ႈ ၶတ်းၸႂ်ႁႂ်ႈတူဝ်ၸဝ်ႈၵဝ်ႇၼႆႉ မီးၵူၼ်းမႃးႁၼ်ၵႃႈၶၼ်တူဝ်ၸဝ်ႈၵဝ်ႇၼႆႉ မၼ်းယၢပ်ႇ၊ မၼ်းသုမ်းၶၢဝ်းယၢမ်းလၢႆလၢႆၵူၺ်း၊ မၼ်းဢမ်ႇမီးလႆႈ။ ၶေႃႈမၢႆသၢမ် ၵူၼ်းၵေႃႉဢၼ်ဝူၼ်ႉၼမ်ၼမ်သေ ၵုမ်ႇသဝ်ႈဝဝ်းမွင်ယူႇၵူႈၶၢဝ်းယၢမ်းၼၼ်ႉ မီးတၢင်းၵႄႈမၼ်းယူႇ။ ၵူၼ်းၵေႃႉၼၼ်ႉ တေလႆႈမီးၵၢၼ်ၼိုင်ႈဢၼ် မၼ်းမိူၼ်ၸိူင်ႉဝႃႈ ဢမ်ႇလီၸႂ်လီၶေႃးႁင် လႆႈဝူၼ်ႉၼမ်ၼႃႇ ၸိူင်ႉၼၼ်ၼႃႇ၊ ဢမ်ႇလီၸႂ်လီၶေႃးႁင်။ ၵမ်းၼႆႉ ၽွင်းၼၼ်ႉ ႁဵတ်းသင်ၵေႃႈလႄႈ ႁဵတ်းႁေလွင်ႈၼိုင်ႈ တေပတ်းႁိူၼ်း ထူႁိူၼ်းႁိုဝ် ဢမ်ႇၼၼ်ၵေႃႈ ၵႂႃႇလၢင်ႉႁွင်ႈၼမ်ႉႁိုဝ် ဢၼ်ၼႆႉ မၼ်းတေၸွႆႈလႆႈ ၼႂ်းလွင်ႈဢၼ်သူဝူၼ်ႉၼမ်ၶၢမ်ႇၸႂ်။ ဢၼ်ၼႆႉ မၼ်းတေၸွႆႈလႆႈ ၼႃႈၵၢၼ်။ သင်ဝႃႈသူမီးၵၢၼ်ဢၼ်ၼိုင်ႈ မၼ်းတေၸွႆႈႁဵတ်းႁႂ်ႈ လွင်ႈတၢင်းဢၼ်သူဢမ်ႇမီးၽႂ်မႃးပွင်ႇၸႂ်ၼႄသူၼၼ်ႉ ႁဵတ်းႁႂ်ႈဝဝ်လူင်း ဝဝ်လူင်း။ ၵမ်းၼႆႉမႃး ၶေႃႈမၢႆသီႇ ႁဝ်းၼႆႉဢမ်ႇပႆႇၽွမ်ႉ ႁဝ်းၼႆႉဢမ်ႇပႆႇၽွမ်ႉႁႃႉ၊ ဢမ်ႇၼၼ်ၵေႃႈ ႁဝ်းၼႆႉပဵၼ်ၵူၼ်းၵေႃႉဢၼ်ၵုမ်ႇဢၢႆပိူၼ်ႈၵူၺ်းႁႃႉ။ မၢင်ပွၵ်ႈမၢင်လႂ်ၼႆႉ တွၼ်ႈတႃႇႁဝ်းတေႁဵတ်းၼႃႈၵၢၼ်ၼိုင်ႈဢၼ်ၼိုင်ႈဢၼ် ဢမ်ႇၼၼ်ၵေႃႈ တေႁဵတ်းသေလွင်ႈသေဢၼ်ၼႆႉ မၢင်ပွၵ်ႈၵေႃႈၵူဝ် မၢင်ပွၵ်ႈၵေႃႈဢၢႆ ဢမ်ႇႁတ်းႁဵတ်း ႁႂ်ႈၶူဝ်းၶွင်ၵူႈဢၼ်ဢၼ်ၼၼ်ႉ မႃးၸေႉၸုင် ၵူႈမဵဝ်းမဵဝ်းၵွၼ်ႇ ၸင်ႇၵွႆႈႁဵတ်း။ မၼ်းပဵၼ်ၸိူင်ႉၼၼ်။ မၼ်းပဵၼ်ၶေႃႈဢၢင်ႈ တႃႇတေႁဵတ်းႁႂ်ႈတူဝ်ၸဝ်ႈၵဝ်ႇၼႆႉ ဢမ်ႇႁတ်းႁဵတ်း ၵူဝ် ပုင်ႇတႅၵ်ႈမၼ်း ၶၢႆၶဝ်ႈသွႆးၼႆလႄႈ။ သင်ဝႃႈႁဝ်းၵုမ်ႇဝႃႈ ဢမ်ႇမီးၵိူဝ်မၢၵ်ႇၽိတ်ႉ ဢမ်ႇၶၢႆ၊ ပေႃးဢမ်ႇမီးမၢၵ်ႇၽိတ်ႉ ဢမ်ႇၵိၼ်လႆႈႁႃႉ ဢမ်ႇၶၢႆလႆႈႁႃႉ ၶဝ်ႈသွႆးတႆးၼႆႉ ၵိၼ်လႆႈဢိူဝ်ႈ ၶၢႆလႆႈဢိူဝ်ႈ။ ၵူၺ်းၵႃႈဝႃႈ ဢမ်ႇမီးမၢၵ်ႇၽိတ်ႉၵူၺ်း မၼ်းယင်းၶၢႆလႆႈယူႇ။ ယႃႇပေၵုမ်ႇဢဝ်ၶေႃႈဢၢင်ႈ ၸွႆႈတူဝ်ၸဝ်ႈၵဝ်ႇသေ မိူဝ်ႈၼႆႉၵေႃႈဢမ်ႇလူင်းမိုဝ်းႁဵတ်း မိူဝ်ႈၽုၵ်ႈၵေႃႈဢမ်ႇလူင်းမိုဝ်းႁဵတ်း မိူဝ်ႈလႂ်လႃႇ သူတေႁဵတ်း။ သူၵုမ်ႇဝႃႈ ဢၼ်ၼၼ်ႉၵေႃႈဢမ်ႇပႆႇမီး ဢၼ်ၼၼ်ႉၵေႃႈဢမ်ႇပႆႇမီး မိူဝ်ႈလႂ်လႃႇ သူတေမီး။ သင်ဝႃႈသူဢမ်ႇႁဵတ်းမိူဝ်ႈၼႆႉ မိူဝ်ႈလႂ်လႃႇ သူတေလႆႈႁဵတ်း။ ၵုမ်ႇမွင်းပႂ်ႉဝႃႈ ပေႃးမိူဝ်ႈၼၼ်ႉၵေႃႈ ၸင်ႇၵွႆႈႁဵတ်း၊ ပေႃးမိူဝ်ႈၼႆႉၵေႃႈ ၸင်ႇၵွႆႈႁဵတ်း။ ၶဝ်ႈသွႆးသူတေလႆႈၵိၼ်မိူဝ်ႈလႂ်။ သင်ဝႃႈ သူႁတ်းႁဵတ်း တႄႇမိူဝ်ႈသူဢမ်ႇပႆႇၽွမ်ႉၼႆႉ ဢၼ်ၼႆႉပဵၼ်တၢင်းၵႅတ်ႇၶႅၼ်ႇဢၼ်ၼိုင်ႈ၊ ပဵၼ်သၵိလ်းဢၼ်ၼိုင်ႈ ဢၼ်တေၸွႆႈႁႂ်ႈသူပဵၼ်ၵူၼ်းၶႅၼ်ႇၵႂႃႇၵေႃႉၼိုင်ႈ ၼႂ်းဝၼ်းတႃႇမိူဝ်းၼႃႈ။ ၶေႃႈမၢႆႁႃႈ သူတေယိပ်းၵမ်ၵူႈလွင်ႈဢမ်ႇလႆႈ။ ယွၼ်ႉသင်လႃႇ၊ ၼႃႈၵၢၼ်ၵူႈဢၼ်ဢၼ်ၼၼ်ႉ ဢဝ်မႃးဝႆႉပၼ် ႁႂ်ႈႁဝ်းႁဵတ်းၵွၼ်ႇယူႇဢမ်ႇလႆႈ။ သူဢမ်ႇၸႂ်ႈၵူၼ်းၶႅၼ်ႇ ပေႃးပဵၼ်တၢၼ်ႇၼၼ်ႉ သူၵေႃႈႁဵတ်းၵၢၼ်သူ ၶဝ်ၵေႃႈႁဵတ်းၵၢၼ်ၶဝ်၊ ၵၢၼ်ၽႂ်ၵၢၼ်မၼ်း ၼႃႈတီႈၽႂ်ၼႃႈတီႈမၼ်း ၶတ်းၸႂ်ႁဵတ်းႁႂ်ႈမၼ်းတဵမ်ထူၼ်ႈ ပေႃးပေႃးယဝ်ႉ။ သူၸဝ်ႈဢမ်ႇလူဝ်ႇလႆႈ ၵႂႃႇႁၢပ်ႇၵၢၼ် ပုၼ်ႈပၢင်ႈပုၼ်ႈၽွၼ်းၽႂ်မႃးတႅၼ်းတၢင်သူၸဝ်ႈ။ ႁဵတ်းႁႂ်ႈၼႃႈၵၢၼ်တူဝ်ၸဝ်ႈၵဝ်ႇၼၼ်ႉ တဵမ်ထူၼ်ႈပဵင်းပေႃးၵေႃႈလီယဝ်ႉ။ ၶေႃႈထီႉႁူၵ်း Don't is be sorry later ၶႂ်ႈပွင်ႇဝႃႈႁိုဝ်လႃႇၼႆ ယႃႇပေၵုမ်ႇႁွင်ႉႁႆႈၸွမ်း သေလၢႆၸွမ်းၶၢဝ်းယၢမ်းဢၼ် ဢၼ်သူၸဝ်ႈသီႇလၢႆႁူဝ်ၸႂ်ယူႇၼၼ်ႉ သေလွင်ႈလွင်ႈၼၼ်ႉ ယႃႇပေၵုမ်ႇႁွင်ႉႁႆႈၸွမ်းၶၢဝ်းယၢမ်းၼၼ်ႉယူႇ။ သူလူဝ်ႇၸႂ်ႉၶၢဝ်းယၢမ်းၼၼ်ႉ ၵႄႈၶႆပၼ်ႁႃမူၼ်ႉမႄးတူဝ်ၸဝ်ႈၵဝ်ႇ။ ႁဵတ်းၸိူင်ႉႁိုဝ်ဢေႃႈ ႁႂ်ႈမၼ်းလီၶိုၼ်ႈ။ သင်ဝႃႈသူ ၽူတ်ႉပူၼ်ႉသူဝ်ႇသျႄႇ ၽူတ်ႉၵႂႃႇၼႂ်းသူဝ်ႇသျႄႇမီႇတီႇယႃႇ တၢင်ႇလူင်းတိၵ်ႉတွၵ်ႉ ဢမ်ႇမီးၵူၼ်းတူၺ်း ဢမ်ႇမီးၵူၼ်းလၢႆႉ သူယႃႇပေၼႅတ်ႈႁႅင်းၸႂ်တူၵ်း။ သင်ဝႃႈသူၸဝ်ႈ တၢင်ႇလူင်းဝီႇတီႇဢူဝ်ႇၼႂ်းတိၵ်ႉတွၵ်ႉသေ ဢမ်ႇမီးၵူၼ်းတူၺ်း ဢမ်ႇမီးၵူၼ်းလၢႆႉ ၼႂ်းၾဵတ်ႉပုၵ်ႉ ၼႂ်းယူႇထုပ်ႉသေဢမ်ႇဝႃႈ ယႃႇပေၼႅတ်ႈၸႂ်တူၵ်း။ ယွၼ်ႉသင်လႃႇ ၵႂႃႇတူၺ်းဝီႇတီႇဢူဝ်ႇသူၸဝ်ႈၼၼ်ႉသေ ၶိုၼ်းမႃးမူၼ်ႉမႄးဝႃႈ ၼႂ်းၼႆႉ မၼ်းၶၢတ်ႇသဵင်လူၼ်ႉလီႁိုဝ် သဵင်မၼ်းဢမ်ႇၶဝ်ႈလီႁိုဝ် သဵင်မၼ်းဢမ်ႇပေႃးႁိူဝ်ႈလီႁိုဝ် မူၼ်ႉမႄးတူဝ်ၸဝ်ႈၵဝ်ႇ။ ယႃႇပေၵုမ်ႇတၢင်ႇတၢင်းၽိတ်းဝႃႈ ၵဝ်ၼႆႉဢမ်ႇၵၢင်ႇလီသင် ႁဵတ်းသင်ၵေႃႈဢမ်ႇလႆႈ ႁဵတ်းသင်ၵေႃႈဢမ်ႇပဵၼ်။ ယႃႇပေၵုမ်ႇတၢင်ႇတၢင်းၽိတ်းၸိူင်ႉၼႆၵူၺ်း။ ၵမ်းၼႆႉမႃး ၶေႃႈမၢႆ 7 ၵမ်ႇၽႃႇမၼ်းပၼ်သူယူႇ ၵူၺ်းၵႃႈဝႃႈ မၼ်းဢမ်ႇလႆႈၸႂ်လီ ပေႃးပဵၼ်တႃႇၼၼ်ႉ။ ယွၼ်ႉသင်လႃႇ ၵမ်ႇၽႃႇၼႆႉ မီးမႃးတွၼ်ႈတႃႇႁႂ်ႈႁဝ်းယူႇ ႁဝ်းၵိၼ် ႁဝ်းၼွၼ်း။ ၵမ်ႇၽႃႇၼႆႉ မီးမႃးတွၼ်ႈတႃႇႁႂ်ႈႁဝ်းယူႇႁဝ်းသဝ်း။ ၵူၺ်းၵႃႈဝႃႈ မၼ်းဢမ်ႇလႆႈၶူင်သၢင်ႈမႃး ပိူဝ်ႈတႃႇႁဵတ်းပၼ်ႁႂ်ႈႁဝ်း ပျေႃႇပျေႃႇမူၼ်ႈသိူဝ်းလႆႈၵူႈလွင်ႈ။ ယွၼ်ႉပိူဝ်ႈဝႃႈ ႁဝ်းတေလႆႈလူင်းမိုဝ်းႁဵတ်းႁင်းၵူၺ်း။ ၵူႈဢၼ်ၵူႈလွင်ႈ ၼႂ်းၵမ်ႇၽႃႇၼႆႉ မၼ်းဢမ်ႇလႆႈႁဵတ်းမႃးပၼ်သူလူး၊ သူတေလႆႈႁဵတ်းဢဝ်ႁင်းၵူၺ်း။ မၼ်းဢမ်ႇလႆႈၸႂ်လီ ပေႃးပဵၼ်တၢၼ်ႇၼၼ်ႉ သူၶႂ်ႈလႆႈၾႆး မၼ်းပၼ်ၾႆး၊ သူၶႂ်ႈလႆႈၼမ်ႉ မၼ်းပၼ်ၼမ်ႉ၊ သူၶႂ်ႈလႆႈတူၼ်ႈမႆႉ မၼ်းပၼ်တူၼ်ႈမႆႉ၊ သူၶႂ်ႈလႆႈႁိူၼ်း မၼ်းႁဵတ်းပၼ်ႁိူၼ်းၸႂ်ႈ။ သူတေလႆႈႁဵတ်းဢဝ်ႁင်းၵူၺ်း။ သူၶႂ်ႈၼွၼ်းလီလီ သူတေလႆႈႁဵတ်းတီႈၼွၼ်းၶႅမ်ႉၶႅမ်ႉ။ မီးတင်းၵူၼ်းလီ ၵူၼ်းဢမ်ႇလီ။ မိူဝ်ႈၽွင်းသူၸဝ်ႈမီးၶၢဝ်းယၢမ်းယူႇၼႆႉ ၶတ်းၸႂ်ပဵၼ်ၵူၼ်းလီဝႆႉ၊ ၶတ်းၸႂ်ပဵၼ်ၵူၼ်းလီဝႆႉၼမ်ၼမ်။ ၶေႃႈထီႉ 8 သူဢမ်ႇၸႂ်ႈသူႇပႃႇမႅၼ်ႇ။ သူတေၶတ်းၸႂ် ဝႄႈၵူႈလွင်ႈ ႁဵတ်းၵူႈလွင်ႈ ဝႄႈၵူႈဢၼ် ႁႃၵူႈဢၼ် ႁပ်ႉဢဝ်ၵူႈဢၼ်ၵူႈလွင်ႈၼႆႉ မႃးသႂ်ႇတူဝ်ၸဝ်ႈၵဝ်ႇသေ ဢဝ်ပုၼ်ႈၽွၼ်းဢမ်ႇလႆႈ။ ယွၼ်ႉသင်လႃႇ၊ ယွၼ်ႉပိူဝ်ႈဝႃႈ သူဢမ်ႇၸႂ်ႈၽြႃးၸဝ်ႈလူင် ၵူၼ်းၽီသၢင်လူင်ၵႆလႂ်၊ သူပဵၼ်ၵူၼ်းထမ်ႇမတႃႇဢွၼ်ႇၵေႃႉၼိုင်ႈၵူၺ်း။ သူဢမ်ႇၸႂ်ႈၵူၼ်းၶႅၼ်ႇ ဢၢႆႇရွၼ်ႇမႅၼ်ႇ သူႇပႃႇမႅၼ်ႇ။ ပုင်ႇတႅၵ်ႈမၼ်း သင်ဝႃႈ သူၶႅၼ်ႇၼႃႇ ၶႅၼ်ႇႁႅင်းၼႃႇလႃႈ သူၼႆႉ ဝႅၵ်ႇၼမ်ႉလႆႈ ၶၢင်ႈၼိုင်ႈ 4 ဢုမ် ၶၢင်ႈၼိုင်ႈ 4 ဢုမ် ဝႅၵ်ႇၼမ်ႉမႃးၼၵ်းၼၵ်း မႃးထိုင်ႁိူၼ်းၼေႃႈ။ သင်ဝႃႈသူႁဵတ်းၸိူင်ႉၼၼ် ၵူႈဝၼ်းၵူႈဝၼ်းၼႆ မၼ်းတေႁဵတ်းသင်၊ မၼ်းတေႁဵတ်းႁႂ်ႈသူၸဵပ်း သူၼၵ်း ဢႅဝ်ၵေႃႈၶတ်း ၶႃၵေႃႈၶတ်း မိုဝ်းၵေႃႈၶတ်း မႃႇၵေႃႈၸဵပ်း။ သူဢမ်ႇၸႂ်ႈသူႇပႃႇမႅၼ်ႇ။ ယႃႇပေၶတ်းၸႂ်ႁၢပ်ႇဢဝ်ၵူႈလွင်ႈလွင်ႈၼၼ်ႉ မႃးသႂ်ႇတူဝ် မႃးသႂ်ႇၼႂ်းပၢႆးဝူၼ်ႉတူဝ်ၸဝ်ႈၵဝ်ႇ။ ၶေႃႈထီႉ 9 သင်ဝႃႈမၼ်းငၢႆႈ ၵူၼ်းၵူႈၵေႃႉၵေႃႈ ၶဝ်ႁဵတ်းမူတ်းယဝ်ႉဝႃႈ။ သင်ဝႃႈမၼ်းငၢႆႈ ၵူႈဢၼ်ၵူႈလွင်ႈ ပေႃးၼႆ ၵူၼ်းၵူႈၵေႃႉၵေႃႈ ၵေႃႈႁဵတ်းၵူႈဢၼ်ၵူႈလွင်ႈယဝ်ႉ။ ယွၼ်ႉပိူဝ်ႈဝႃႈမၼ်းယၢပ်ႇ ၽႂ်ဢမ်ႇၶႂ်ႈႁဵတ်း။ ယွၼ်ႉပိူဝ်ႈဝႃႈမၼ်းငၢႆႈသေ ဢမ်ႇမီးၽႂ်တွင်းလႆႈ။ ယွၼ်ႉပိူဝ်ႈဝႃႈမၼ်းယၢပ်ႇယၢပ်ႇသေ မီးၵူၼ်းတွင်းလႆႈၼၼ်ႉၼႃႇ။ ၵူႈဢၼ်ၵူႈလွင်ႈ သင်ဝႃႈမၼ်းငၢႆႈ ဢမ်ႇမီးၽွၼ်းလီသင်။ ၼႂ်းဢၼ်မၼ်းယၢပ်ႇယၢပ်ႇၼၼ်ႉလႄႈ ဢၼ်တေမီးၽွၼ်းလီၼၼ်ႉ ပုင်ႇတႅၵ်ႈမၼ်း သူပဵၼ်ၵူၼ်းႁႃသႅင် ၵူၼ်းၶုတ်းၶမ်းၵေႃႉၼိုင်ႈၼႆလႄႈ သင်ဝႃႈသႅင်ဝႃႈၶမ်းဝႃႈၼႆ မၼ်းႁႃငၢႆႈငၢႆႈၼႆ ၸွင်ႇမၼ်းတေသိုဝ်ႉၶၢႆလႆႈယူႇႁႃႉ။ ဢမ်ႇ ၼူဝ်ႇ ဢမ်ႇမီးၽႂ်သိုဝ်ႉလူး ဢမ်ႇမီးၽႂ်သိုဝ်ႉ။ ယွၼ်ႉသင်လႃႇ ယွၼ်ႉမၼ်းႁႃငၢႆႈငၢႆႈၵူၺ်းၼႃႇ။ သင်ဝႃႈမၼ်းႁႃယၢပ်ႇယၢပ်ႇၼႆ ၵူၼ်းၵူႈၵေႃႉၵေႃႈ တေတွင်းသူလႆႈ။ သင်ဝႃႈသူႁဵတ်းလွင်ႈဢၼ်ၵူၼ်းၵူႈၵေႃႉၵေႃႈ ဢမ်ႇႁဵတ်းလႆႈ ၵူၼ်းၵူႈၵေႃႉၵေႃႈၼၼ်ႉ တေမႃးတူၺ်းသူယူႇ ၸွင်ႈတႃတူၺ်းသူယူႇ။ ယွၼ်ႉသင် ယွၼ်ႉပိူဝ်ႈဝႃႈ ၵူၼ်းၵူႈၵေႃႉၵေႃႈ ၸိူဝ်းၶဝ်မႃးတူၺ်းသူၼၼ်ႉ ၶဝ်ဢမ်ႇႁဵတ်းလႆႈ။ ယွၼ်ႉသင် ယွၼ်ႉၶဝ်ၵူဝ် ယွၼ်ႉၶဝ်ဢၢႆ ယွၼ်ႉၶဝ်ဢမ်ႇႁတ်းႁဵတ်း။ ၵူၼ်းမၢင်ၵေႃႉသမ်ႉ မီးပၢႆးဝူၼ်ႉၶႅမ်ႉၼႃႇ ယူႇၼႂ်းဢွၵ်းဢေႃၼၼ်ႉ မီးပၢႆးဝူၼ်ႉၶႅမ်ႉၼႃႇ ၵူၺ်းၵႃႈဝႃႈ ဢမ်ႇႁတ်းလူင်းမိုဝ်းႁဵတ်း ဢမ်ႇႁတ်းလူင်းမိုဝ်းသၢင်ႈ။ ယွၼ်ႉပိူဝ်ႈသင် ယွၼ်ႉပိူဝ်ႈၵူဝ် ယွၼ်ႉပိူဝ်ႈဢၢႆ။ တွၼ်ႈတႃႇတေႁႃၵိၼ်လဵင်ႉတွင်ႉ တႃႇၸတ်းပၢၼ်တူဝ်ၸဝ်ႈၵဝ်ႇၼႆႉ ၶႃႈလၢတ်ႈၼႄသိုဝ်ႈသိုဝ်ႈ ယႃႇပေၵူဝ် ယႃႇပေဢၢႆ။ သင်ဝႃႈၼႂ်းဝၼ်းတၢင်းၼႃႈမႃး သူၸဝ်ႈၵုမ်ႇပူဝ်ႇၵုမ်ႇႁၢႆၵူၺ်းၼႆ သူၵႄႇသူထဝ်ႈမႃးၵေႃႈ သူဢမ်ႇလွတ်ႈတၢင်းဢၢႆ။ ယွၼ်ႉသင်လႃႇ သူတေလႆႈၶိုၼ်းဢၢႆၵူၼ်းၵေႃႉဢၼ် သူၵုမ်ႇဝႃႈ ၽၢႆႇလင်မၼ်းဝႃႈ ဝၢႆးသေၼၼ်ႉ မၼ်းၶိုၼ်းၵႂႃႇႁဵတ်းၸိူင်ႉၼၼ်ၼႃႇ။ ၵုမ်ႇၶႂ်ႈၶိူဝ်းပိူၼ်ႈ ၵုမ်ႇၶႃႈၶိူဝ်းပိူၼ်ႈ သူပဵၼ်သင်လႃႇ။ သူပဵၼ်မိူၼ်ၵဝ်ႇ ႁဝ်းၵႂႃႇၸဝ်ႉမႃးၶႃႈ ၵူႈဝၼ်းၵူႈဝၼ်း ဢမ်ႇမီးသင်ပႅၵ်ႇပိူင်ႈသင်။ ထွမ်ႇလီ ၶေႃႈထီႉ 10 ၵူႈဢၼ်ၵူႈလွင်ႈ ၼႃႈၵၢၼ်သူႁဵတ်းၼၼ်ႉ မၼ်းတေလႆႈၸႂ်ႉၶၢဝ်းယၢမ်း ပုင်တႅၵ်ႈမၼ်း သူပဵၼ်ၽူႈႁွင်ႉၵႂၢမ်းၵေႃႉၼိုင်ႈ သူႁွင်ႉၵႂၢမ်းၽဵင်းၵႂၢမ်းၽူဝ်ၼိုင်ႈ ၵူတ်းၶိုၼ်ႈၵႂႃႇၼိူဝ်ယူႇထုပ်ႉ ၼိူဝ်တိၵ်ႉတွၵ်ႉ ၼိူဝ်ၾဵတ်ႉပုၵ်ႉသေ မၼ်းလင်ၵႂႃႇၼႆ ၸွင်ႇမၼ်းမီးႁိုဝ်။ မၼ်းမီးၵေႃႈ မၼ်းဢေႇၼႃႇ။ 70% ၼႆႉ ၶႃႈဝႆႉ 25% ပႅတ်ႈ ယွၼ်ႉပိူဝ်ႈဝႃႈ မၼ်းယၢပ်ႇၼႃႇ။ ၵူၼ်းၽူႈႁွင်ႉၵႂၢမ်း ၵူႈၵေႃႉၵေႃႉၼႆႉ ၶဝ်ႁွင်ႉၵႂၢမ်းမႃး ဢမ်ႇႁူႉလၢႆၶုပ်ႉယဝ်ႉဢႃႈ။ တွၼ်ႈတႃႇသူတေၵႂႃႇထွမ်ႇၼႆႉ ၽဵင်းၵႂၢမ်းမၼ်းသေ လႆႈၸႂ်ၵႂၢမ်းမၼ်းၼၼ်ႉ သူလႆႈၸႂ်လၢႆၶုပ်ႉလႃႇ၊ လႆႈၸႂ်ၶုပ်ႉၼိုင်ႈပႅတ်ႈ။ ယွၼ်ႉသင်လႃႇ၊ ယွၼ်ႉၶဝ်ႁဵတ်းမႃး ဢမ်ႇႁူႉဝႃႈပဵၼ်လၢႆၶုပ်ႉယဝ်ႉ။ ၶဝ်ဢမ်ႇႁူႉဝႃႈ သူၸဝ်ႈၼၼ်ႉ မွင်းပႂ်ႉၵႂၢမ်းၸိူင်ႉႁိုဝ်။ ၵူၺ်းၵႃႈဝႃႈ သူဢမ်ႇႁၼ်ၽဵင်းၵႂၢမ်းၶဝ် သူဢမ်ႇပၼ်ႁႅင်းၶဝ်ၵေႃႈ ၶဝ်တေႁဵတ်း။ ယွၼ်ႉသင်လႃႇ၊ ယွၼ်ႉပဵၼ်ဝႃႇသၼႃႇၶဝ် ယွၼ်ႉပဵၼ်တၢင်းယိူင်းဢၢၼ်းၶဝ် ၶဝ်ဢမ်ႇယွမ်းၵၢၼ်ႉ ၶဝ်ဢမ်ႇယွမ်းသုမ်း။ ယွၼ်ႉသူၸဝ်ႈၵေႃႉလဵဝ် ဢမ်ႇယွမ်းသုမ်း၊ ယွၼ်ႉသူၸဝ်ႈၵေႃႉလဵဝ် ဢမ်ႇပၼ်ႁႅင်းမၼ်း ဢမ်ႇထွမ်ႇၽဵင်းၵႂၢမ်းမၼ်းၵေႃႈယဝ်ႉ ၶဝ်ၸဝ်ႈၼၼ်ႉ တိုၵ်ႉတေႁွင်ႉၵႂၢမ်းၵႂႃႇ တႅမ်ႈၽဵင်းၵႂၢမ်းၵႂႃႇ။ ယွၼ်ႉသင် ပဵၼ်ဝႃႇသၼႃႇၶဝ်ၸဝ်ႈ ၶဝ်လႆႈၸႂ်ႁွင်ႉၵႂၢမ်း တႅမ်ႈၽဵင်းၵႂၢမ်း ၶဝ်ၵေႃႈႁွင်ႉၵႂၢမ်း။ ၵူႈဢၼ်ၵူႈမဵဝ်း မၼ်းတေလႆႈၸႂ်ႉၶၢဝ်းယၢမ်း။ ဢမ်ႇၸႂ်ႈဝႃႈ ႁဵတ်းပုပ်ႉလႆႈပပ်ႉ ဢမ်ႇၸႂ်ႈ။ သူမႃးႁဵတ်းၵၢၼ်မိူင်းထႆးဝႃႈ ႁဵတ်းၵၢၼ်မိူင်းႁဝ်းဢႃႈ ၵႂႃႇႁဵတ်းၵၢၼ်ၵၢင်ၼႂ် 8 မူင်း မႃးၶိုၼ်းႁိူၼ်းၵေႃႈ 4 မူင်း 5 မူင်းဢႃႈ။ ၸႂ်ႉၶၢဝ်းယၢမ်း ပဵၼ်လၢႆၸူဝ်ႈမူင်းဢႃႈ၊ 8 ၸူဝ်ႈမူင်း 12 ၸူဝ်ႈမူင်း ဢဝ်ၵႃႈၼႆႉလႄႈ တႃႇတေလႆႈငိုၼ်း 2-3 မိုၼ်ႇႁိုဝ် 400-500 ႁိုဝ် သူလႆႈၸႂ်ႉၶၢဝ်းယၢမ်းၵႂႃႇမူတ်းၵႃႈႁိုဝ်။ မၼ်းမိူၼ်ၼင်ႇၼၼ်ၵူၺ်းၼင်ႇၵဝ်ႇယဝ်ႉၶႃႈ။ ယွၼ်ႉသင်လႃႇ ၵူႈဢၼ်ၵူႈလွင်ႈ မၼ်းတေလႆႈၸႂ်ႉၶၢဝ်းယၢမ်း။ ႁဵတ်းပွၵ်ႈလဵဝ် လႆႈပွၵ်ႈလဵဝ်၊ ႁဵတ်းႁိုင်ႁိုင် လႆႈႁိုင်ႁိုင်။ ဢူဝ်ႇၶေႇၼႃႇ။ သင်ဝႃႈ သူၵုမ်ႇမွင်းပႂ်ႉဝႃႈ ဢၼ်ၼႆႉ ၵဝ်ႁဵတ်းယဝ်ႉ မၼ်းဢမ်ႇလႆႈ သူၵေႃႈ ၶတ်းၸႂ်မူၼ်ႉမႄးသေ ႁဵတ်းၵႂႃႇႁႂ်ႈမၼ်းလႆႈ။ ၸႂ်ယဵၼ်ယဵၼ်။ ၵမ်းလိုၼ်းသုတ်း ၶႃႈၶႂ်ႈယွၼ်းႁႂ်ႈပီႈၼွင်ႉၶဝ် ၸႂ်ယဵၼ်ယဵၼ်။ ယွၼ်းႁႂ်ႈသူၸဝ်ႈ ၸႂ်ယဵၼ်ယဵၼ် ၸွမ်းလူၺ်ႈၼႃႈၵၢၼ်တူဝ်ၸဝ်ႈၵဝ်ႇႁဵတ်းၼၼ်ႉ ၶတ်းၸႂ်ဝႆႉၶၢဝ်းယၢမ်းပၼ်မၼ်း ၵႂႃႇႁိုင်ႁိုင်ၵွၼ်ႇ ၸင်ႇၵွႆႈတႅပ်းတတ်းသဵၼ်ႈၸႂ်ဝႃႈ မၼ်းလီႁိုဝ် မၼ်းဢမ်ႇလီႁိုဝ် မၼ်းပၼ်ၽွၼ်းလီႁဝ်းႁိုဝ် ပၼ်ၽွၼ်းၸႃႉႁဝ်းႁိုဝ် ၶတ်းၸႂ်ယူႇၵႂႃႇၸွမ်းမၼ်းႁိုင်ႁိုင်ၵွၼ်ႇ ၸင်ႇၵွႆႈတႅပ်းတတ်း။ ၵမ်းလိုၼ်း ယွၼ်းႁႂ်ႈပီႈၼွင်ႉၶဝ် ၸွႆႈၵူတ်းလၢႆႉ ၵူတ်းသျႄး ၵူတ်းတိတ်းတၢမ်းပၼ်ၸွင်ႈၶႃႈသေၵမ်းၶႃႈၼေႃႈ။ ဢေႃႈၶႃႈ မႂ်ႇသုင်တင်းသဵင်ႈၶႃႈ။ ထူပ်းၵၼ်ဝီႇတီႇဢူဝ်ႇမႂ်ႇၶၢဝ်းၼႃႈၶႃႈၼေႃႈ။